မႂ်ႇသုင်ၶႃႈ။ ၶလိပ်ႉဝီႇတီႇဢူဝ်ႇ ၶလိပ်ႉၼႆႉ တေပဵၼ်လၢႆးတေႃႇ ဢိၼ်ႇထရူဝ်ႇ ၵႂၢမ်း ဢမ်ႇမိူၼ်မိူဝ်ႈမီးယိမ်းၸမ်ၶႃႈၼႃႇ။ ယဝ်ႉၵေႃႈ ဢၼ်တီႈႁဝ်းႁူႉၸၵ်းတႄႉၵေႃႈ ၼူၼ်းၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ ၵႂၢမ်းသြႃႇလူင်သၢႆမၢဝ်းၶႃႈၼႃႇ ၶႃႈတွႆႇဝႆႉပဵၼ် ၶွတ်ႉ G ၶႃႈၼႃႇ ၶွတ်ႉ G ၶႃႈ။ မၼ်းမီးသင်လၢႆလၢႆၼႆ ႁဝ်းမႃးတူၺ်းၶႃႈၼႃႇ။ ၶႃႈတေတွႆႇဝႆႉတီႈၼႆႈ တေၼႄပၼ်လွႆးလွႆးၶႃႈၼႃႇ။ ႁဝ်းမႃးတူၺ်းၶႃႈ။ ဢဝ်မႂ်ႇၶိုၼ်းၶႃႈ။ ၶိုၼ်းမႂ်ႇၶႃႈ။ ၼႃႇ ၵႂၢမ်းပုင်ႇၼႆႉၼႆႉ မၼ်းမီးပိင်ႇၺႃႇၸိူင်ႉၼႆ မၼ်းတေလႆႈမိုဝ်းၼႃႇ မိုဝ်းၶွၼ်ႇၼႆႉၼႃႇ ႁဝ်းဝႃႈ ၶွၼ်ႇၼႆႉၼႆႉ မၼ်းတေလႆႈၽႅတ်ႈ လႆႈသၼ်ႇတႃႇသေႇ ၸိူင်ႉၼႆၼႃႇ။ တီႈၼႆႈၼႃႇ တီႈၼႆႈမၼ်းတေပဵၼ်ၼမ်ႉမျၢတ်ႈတႃႇ ပၢႆးမွၼ်းႁဝ်းၵျၢင်ႉၼႃႇ။ တီႈၼႆႈ ဢဝ်ၶိုၼ်းတူၺ်းၶႃႈ။ ၼႃႇ ၶႃႈတေၼႄပၼ်တၢင်းၵႂႃၼႆႉၶႃႈၼႃႇ တၢင်းၵႂႃ မိုဝ်းၵႂႃၵေႃႈ ၼႃႇ ႁႂ်ႈၶိုၼ်းလွႆးလွႆးၶႃႈ။ ၶႃႈ ၼႃႇ ထႅင်ႈပွၵ်ႈၼိုင်ႈၶႃႈ။ တီႈၼႆႈၼႆႉ တဵၵ်း G ၶႃႈၼႃႇ ႁႂ်ႈသွင်သၢႆတၢင်းတႂ်ႈၶႃႈ။ ၼႃႇ ႁဝ်းမႃးတွႆႇၶိုၼ်းပႃးၸွမ်းတႅင်ႇပိၼ်ႇၶႃႈ။ ထႅင်ႈပွၵ်ႈၼိုင်ႈၶႃႈၼႃႇ။ ၶႃႈၼႃႇ ၼႂ်းလၢႆးတွႆႇၵႂၢမ်း ဢမ်ႇမိူၼ်မိူဝ်ႈမီးယိမ်းၸမ်ၼေႃႈ ၼူၼ်းၼၼ်ႉၶႃႈၼႃႇ။ သင်ပီႈၼွင်ႉၶဝ် တူၺ်းၼႂ်းၾဵတ်ႉပုၵ်ႉလႄႈသင် ၼႂ်းၶျွင်ႈယူႇထုပ်ႉလႄႈသင် ယႃႇလိုမ်းၼဵၵ်းတိတ်းတၢမ်းႁေ ၵူတ်းလၢႆႉ ၵူတ်းသျႄးၼေႃႈ ၶွမ်းမႅၼ်ႉဝႆႉတၢင်းတႂ်ႈၶႃႈၼႃႇ။ ၶွမ်းမႅၼ်ႉဝႆႉတၢင်းတႂ်ႈဝႃႈ ၶႂ်ႈႁႂ်ႈဢဝ်ၵႂၢမ်းပုၵ်ႉလႂ်မႃး ၼႆၵေႃႈ ပေႃးၶႃႈမီးၽွင်းၼႃႇ သင်ၶႃႈမီးၽွင်း ၼၼ်ႉၼႆၵေႃႈ ႁဝ်းမႃးႁဵတ်းၼႃႇ ႁဵတ်းၼႆႉႁဵတ်းယူႇၼႃႇ ၵၢၼ်ၵေႃႈၼမ်ၼႆၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼႃႇ။ ဢၼ်ၵၢၼ်ၶႃႈႁဵတ်းယူႇၵေႃႈ လွင်ႈၶႃႇရႃႇဢူဝ်ႇၵေႇလႄႈသင်ၼေႃႈ လွင်ႈၾဵတ်ႉပုၵ်ႉလၢႆႉၼေႃႈ လွင်ႈသထရီမ်းမိူဝ်ႇ ၸိူင်ႉၼႆၼႃႇ ယဝ်ႉၵေႃႈ လွင်ႈႁႆႇလွင်ႈတိုင်ႈ လွင်ႈတတ်းတေႃႇဝီႇတီႇဢူဝ်ႇၼႆၵေႃႈ ၽၢၵ်ႇၶွမ်းမႅၼ်ႉဝႆႉတၢင်းတႂ်ႈၼႆၶႃႈၼႃႇ။ တွၼ်ႈလိုၼ်းသုတ်းၼႆႉၼႆၵေႃႈ ႁႂ်ႈပီႈၼွင်ႉႁဝ်းၶဝ် ပၢႆးမွၼ်းၼေႃႈ ၶတ်းၸႂ်ၼႃႇ လူဝ်ႇၵျၢင်ႉၼႃႇ ၵျၢင်ႉၼမ်ၼမ်ၶႃႈ။ မိုဝ်းၼႆၵေႃႈ ယဝ်ႉၵေႃႈ ပေႃးပီႈၼွင်ႉႁဝ်းၶဝ် ၶိုၼ်းၶႂ်ႈတူၺ်းၼႃႇ ၶႃႈၼႄဝႆႉပိုၼ်ႉမၼ်းၼႃႇ ပိုၼ်ႉမၼ်း လၢႆးႁႆႇတိင်ႇ တင်ႈတႄႇ 1 ထိုင် 20 ၶႃႈၼႃႇ။ သင်တူၺ်း ၸိူင်ႉၼၼ်ၵေႃႈ ႁဝ်းမႃးၶိုၼ်းႁႆႇၼႆၵေႃႈ မၼ်းၵေႃႈငၢႆႈငၢႆႈလူမ်လူမ်ၵၼ်ၼႃႇ။ လိုၼ်းသုတ်းၼႆႉ ယွၼ်းႁႂ်ႈပီႈၼွင်ႉၶဝ် ဢၼ်ၸိူဝ်းတူၺ်း ပၼ်ဢဵၼ်ပၼ်ႁႅင်းၼႆၵေႃႈ ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။